မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉ တေပဵၼ်လၢႆးတွႆႇၵႂၢမ်း မႄႈႁၢင်ႉၼုမ်ႇ 3 ပီ ၶွင် သြႃႇၸၢႆးသၢႆမၢဝ်းၶႃႈၼႃႇ၊ ပဵၼ်ၵႂၢမ်း ၵီႇ ဢႅပ်ႉၶႃႈၼႃႇ။ မီးလၢႆးတွႆႇမၼ်းပဵၼ်ၸိူင်ႉၼႆၶႃႈ၊ တွႆႇဝႆႉလွႆးလွႆးၶႃႈၼႃႇ။ မႃးတူၺ်းၶႃႈ။ ၼႃႇ မၼ်းပဵၼ် ဢိၼ်ႇထရူဝ်ႇ တႄႉၵေႃႈ သွင်ပွၵ်ႈၼႃႇဝႃႈ လႄႈ လၢႆးႁႆႈတႄႉ ပဵၼ်ၵမ်းလဵဝ်ၼႃႇ။ ဢဝ်မႃးတူၺ်းၶိုၼ်းလွႆးလွႆးၶႃႈ။ ဢၼ်ၼႆႉ ႁဝ်းပတ်းမိုဝ်းတီႈၼႆႈၼႃႇ။ ၼႃႇ ပေႃးႁဝ်းၶႂ်ႈသႂ်ႇ ႁဝ်းဝႃႈၶႂ်ႈသႂ်ႇလုၵ်ႈလဵၼ်ႈၸွမ်းၼႆၵေႃႈ ႁႆႈၸိူင်ႉၼႆၵေႃႈလႆႈၼႃႇ။ ၵေႃႈတီႈၼႆႈၼႆႉ ႁဝ်းႁႆႈ တီႈၼႆႈၵေႃႈသႂ်ႇတီႈၼႆႈ။ မီးတီႈႁဝ်းၼေႃႈ ႁဝ်းထူၺ်ႇ တူဝ်ၵျၢင်ႉၼမ်ၼမ်ၶႃႈၼႃႇ။ လၢႆးတႄႉၵေႃႈ တွႆႇၸိူင်ႉၼႆၼႃႇ။ ႁဝ်းမႃးႁႆႈၸွမ်းတႆႈမိၼ်ၶႃႈ။ ပီႈၼွင်ႉၶဝ်ၶႃႈ ၼႆႉပဵၼ်လၢႆးတွႆႇၵႂၢမ်း ဢိၼ်ႇထရူဝ်ႇၼႃႇ ၶွင်ၵႂၢမ်းသြႃႇလူင်သၢႆမၢဝ်းၶႃႈ မႄႈႁၢင်ႉၼုမ်ႇ 3 ပီ ၼႃႇၶႃႈၼႃႇ။ သင်ပီႈၼွင်ႉၶဝ်တူၺ်းၼႂ်း ယူႇထုပ်ႉ လႄႈသင် ၼႂ်းၾဵတ်ႉပုၵ်ႉ လႄႈသင်ၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၼႃႇ ၼႂ်းၶျွင်ႈယူႇထုပ်ႉ လႄႈၵေႃႈ ၶွမ်းမႅၼ်ႉ ၽၢၵ်ႇ တၢင်းႁၼ်ထိုင်ၼေႃႈ ဝႃႈၶႂ်ႈႁႂ်ႈဢဝ်ၵႂၢမ်းပုၵ်ႈလႂ်မႃးႁဵတ်း ၶွပ်ႉဝိူဝ်ႇ လႄႈ လၢႆးတွႆႇမၼ်းၼႆႉၵေႃႈ ၽၢၵ်ႇဝႆႉတၢင်းတႂ်ႈၼႆႉၶႃႈၼႃႇ။ လႄႈၵေႃႈ ယႃႇလိုမ်းၵူတ်း သပ်ႉသၶရၢႆႉ တိတ်းတၢမ်း ပေႃးၼဵၵ်းမၢၵ်ႇႁိင်ႇၸွမ်းၶႃႈ။ သင်ပီႈၼွင်ႉၶဝ် ပေႃးၼဵၵ်းမၢၵ်ႇႁိင်ႇၼႆ မၼ်းတေ ပေႃးၶႃႈမီးၶလိပ်ႉလူင်းၼႆၵေႃႈ တေလႆႈႁၼ်ဢွၼ်တၢင်းပိူၼ်ႈၼႃႇ။ ႁဝ်းဝႃႈ ၶလိပ်ႉတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။